ပလႃႇလႃႇတေႇဝႃႉၵေႃႈ ၸင်ႇလႆႈဝၢႆႇမႃး ပိုတ်းပိုၼ်ၵၢင်ႇသႂ်ႇပၼ်တီႈၼႃႈဢူၵ်းမၼ်း။ သိုပ်ႇၼၼ်ႉ ပိုၼ်ၵၢင်ႇႁူဝ်ႁႅင်လုၵ်ႈၵေႃႈ ပုင်ႈၶဝ်ႈမႃးသႂ်ႇတီႈပႃႇႁူႇပႃႇလီႇ။ ၵူၺ်းၵႃႈ ပႃႇႁူႇပႃႇလီႇၵေႃႈ တိုၵ်ႉဢၢင်ႈသိုပ်ႇၵႂႃႇတၢင်းၼႃႈ လူၺ်ႈဢမ်ႇမီးသတိ။ ၵတ်ႉတပႃႉလႄႈ သိုၵ်းႁၢၼ်ၶဝ် ၸင်ႇႁိပ်ႈၼႅတ်ႈၶဝ်ႈမႃးႁႄႉႁၢမ်ႈဝႆႉလႆႈတၼ်း။ ၸုမ်းသိုၵ်းႁၢၼ်ၽူႈမိူၵ်ႈမႂ်ႈၶဝ်ၵေႃႈ လႆႈထွႆၶဝ်ႈၵႂႃႇၼႂ်းမိူင်းၶဝ်သေ လႆႈၵႂႃႇတင်ႈႁပ်ႉဝႆႉတီႈၼိူဝ်တမ်ႇတိူင်းမိူင်းမႁိမတီႇ။ ယွၼ်ႉပိူဝ်ႈပလႃႇလႃႇႁူႉလီဝႃႈ သင်ဝႃႈပဵၼ်ၸိူင်ႉႁိုဝ်ၵေႃႈ ပႃႇႁူႇပႃႇလီႇၼႆႉ တိုၼ်းဢၢၼ်းတိုၵ်းတေႃးၶဝ်ႈမႃးၸွႆႈမႄႈမၼ်း။ ယွၼ်ႉပိူဝ်ႈမီးသိုၵ်းႁၢၼ်ဢမ်ႇတဵမ်ထူၼ်ႈလႄႈ တႃႇတေတိုၵ်းတေႃးၶဝ်ႈၵႂႃႇၼႂ်းမိူင်းၼၼ်ႉ ပဵၼ်လွင်ႈယၢပ်ႇၵိၼ်းတႄႉတႄႉ။ ၵူၺ်းၵႃႈ ပႃႇႁူႇပႃႇလီႇၵေႃႈ မီးပၢႆးဝူၼ်ႉဢၼ်ၶိုၵ်ႉၶႅမ်ႉသေ ၸင်ႇၸႂ်ႉၼမ်ႉတွၼ်းၽွၼ်းလီ တီႈဢၼ်တူၼ်ႈမႆႉၸိူဝ်းၼၼ်ႉသေ ပိုတ်းတူဝ်ၶဝ်ၶိုၼ်ႈၵႂႃႇၼိူဝ်တမ်ႇတိူင်းမိူင်း။ ၸုမ်းသိုၵ်းႁၢၼ်ၵေႃႈ ၵႂၢတ်ႇမိုဝ်းၵၼ်သေ ထုၵ်ႇပိုတ်းၶိုၼ်ႈၵႂႃႇပဵၼ်ၵွၼ်ႈ လူၺ်ႈမီးၵၢပ်ႇလဵၵ်းႁႄႉတူဝ်ၶဝ်ဝႆႉ။ ယွၼ်ႉပိူဝ်ႈပၢႆးဝူၼ်ႉဢၼ်ၶိုၵ်ႉတွၼ်းၼႆႉသေ ႁဵတ်းႁႂ်ႈၸုမ်းပႃႇႁူႇပႃႇလီႇ ဢၼ်မီးသိုၵ်းႁၢၼ်ဢမ်ႇၵုမ်ႇထူၼ်ႈၼၼ်ႉ တိုၵ်းတေႃးၶဝ်ႈမႃးလူၺ်ႈငၢႆႈငႅၼ်ႈ။ မိူဝ်ႈပႃႇႁူႇပႃႇလီႇ တိုၵ်ႉတေႃႇသူႈၵၼ်တင်းၸုမ်းသိုၵ်းမိူၵ်ႈမႂ်ႈယူႇၼၼ်ႉ ၵတ်ႉတပႃႉၵေႃႈ ၸင်ႇတေႃႇသူႈလတ်းၶဝ်ႈၵႂႃႇ ပိူဝ်ႈတႃႇတေပိုတ်ႇၽၵ်းတူမိူင်း ပိူဝ်ႈႁႂ်ႈၸုမ်းသိုၵ်းႁၢၼ်ဢၼ်ၵိုတ်းလိူဝ်ဝႆႉတၢင်းၼွၵ်ႈၼၼ်ႉ ၶဝ်ႈမႃးလႆႈ။ ၵတ်ႉတပႃႉ ၸင်ႇၶဝ်ႈၵႂႃႇထူပ်းသႂ်ႇပိတ်ႉၸႃႇလႃႉ။ ပိတ်ႉၸႃႇလႃႉ ၸင်ႇဢွၼ်ႇဝွၼ်းပဝ်ႇႁူၵတ်ႉတပႃႉ လူၺ်ႈတီႈႁႂ်ႈၵတ်ႉတပႃႉ လႅၵ်ႈလၢႆႈၸႂ်ၶိုၼ်းသေ ပွၵ်ႈမႃးႁူမ်ႇလူမ်ႈပၼ်ပလၢင်ႇၶုၼ်ႁေႃၶမ်း ၸွမ်းၼင်ႇၵႂၢမ်းမၼ်ႈၵႅၼ်ႇတီႈၶဝ်လႆႈပၼ်ဝႆႉ။ ၵတ်ႉတပႃႉ ၸင်ႇဢဝ်ၽႃႇမိုဝ်းမၼ်းသေ တူပ်ႇသႂ်ႇပၼ်ၼႃႈပိတ်ႉၸႃႇလႃႉ ပေႃးပိၼ်ႈလူင်ၵႂႃႇ။ ယဝ်ႉၸင်ႇသိုပ်ႇလၢတ်ႈဝႃႈ ပႃႇႁူႇပႃႇလီႇၼႆႉ ပဵၼ်ၶုၼ်ႁေႃၶမ်းဢၼ်ၸႅတ်ႈၸၢင်ႇ။ ယွၼ်ႉပိူဝ်ႈၸဝ်ႈၼၢင်းသီႇဝႃႉၵႃႇမီႇ လႆႈယုၵ်ႉယွင်ႈပႃႇႁူႇပႃႇလီႇ ၶိုၼ်ႈပဵၼ်ၶုၼ်ႁေႃၶမ်း မိူဝ်ႈ 25 ပီပူၼ်ႉမႃးၼၼ်ႉယဝ်ႉ။ ဝၢႆးသေ ပႃႇႁူႇပႃႇလီႇ လႆႈၸတ်းၵၢၼ်ပႅတ်ႈသိုၵ်းမိူၵ်ႈမႂ်ႈ ဢၼ်ပႂ်ႉယူႇတီႈတမ်ႇတိူင်းၽၵ်းတူမိူင်းၼၼ်ႉယဝ်ႉ မၼ်းၸၢႆးၵေႃႈ ၸင်ႇၶဝ်ႈမႃးၸွႆႈမႄႈမၼ်းၸၢႆးလႆႈထႅင်ႈပွၵ်ႈၼိုင်ႈ။ ၵူၺ်းၵႃႈ ပွၵ်ႈၼႆႉ ပႃႇႁူႇပႃႇလီႇလႄႈ ၸဝ်ႈယိင်းတေႇဝႃႇသေႇၼႃႇ လႆႈႁဵတ်းပၢင်ပူႇၸေႃႇၶုၼ်ၽီ ၽွင်းယၢမ်းတိုၵ်းဢၼ်တေႃႇသူႈၵၼ်တင်းပလႃႇလႃႇတေႇဝႃႉ။ သိုပ်ႇသေၼၼ်ႉ ၸဝ်ႈယိင်းတေႇဝႃႇသေႇၼႃႇၵေႃႈ ၸင်ႇဢဝ်ၵွၵ်းၾႆးတၢင်ႇႁူဝ်သေ ပႆတိၼ်ၵႂႃႇတီႈၵျွင်းၽြႃးလူင် လူၺ်ႈမီးဢဝၼ်ႇတိၵႃႇလႄႈ ၵတ်ႉတပႃႉ ၸွႆႈႁူမ်ႇလူမ်ႈဝႆႉ။ ပႃႇႁူႇပႃႇလီႇလႄႈ ပလႃႇလႃႇတေႇဝႃႉၵေႃႈ လႆႈတေႃႇသူႈၵၼ်တႄႉတႄႉဝႃႈဝႃႈ။ ယွၼ်ႉပိူဝ်ႈမီးလွင်ႈတၢင်းၵႅၼ်ႇၶႅင်ၵတ်ႉၶႅၼ်ႇၼင်ႇၵၼ်လႄႈ ၽႂ်ၵေႃႈဢမ်ႇပႆႇယွမ်းၽႂ်ငၢႆႈငၢႆႈ။ ၽွင်းယၢမ်းၼၼ်ႉ ပိတ်ႉၸႃႇလႃႉ ၸင်ႇသင်ႇႁႂ်ႈသိုၵ်းႁၢၼ် ဢဝ်ၾႆးၵႂႃႇၽဝ်ပႅတ်ႈၶူဝ်လႄႈ သင်ႇႁႂ်ႈသိုၵ်းႁၢၼ်ၵႂႃႇပႂ်ႉဝႆႉ ပိူဝ်ႈတႃႇႁႄႉႁၢမ်ႈလွင်ႈပူႇၸေႃႇၶုၼ်ၽီၶွင်ၸဝ်ႈယိင်းတေႇဝႃႇသေႇၼႃႇ ဢမ်ႇထိုင်တီႈဢွင်ႇမၢၼ်လႆႈ။ သမ်ႉဝႃႈၶူဝ်တေလုၵ်ႉပဵၼ်ၾႆးယူႇသေတႃႉ ၸဝ်ႈယိင်းတေႇဝႃႇသေႇၼႃႇၼႆႉ တိုၼ်းဢမ်ႇၵိုတ်းလိုဝ်ႈ။ မိူဝ်ႈၽွင်းယၢမ်းၼင်ႇၼၼ် ၵၢၼ်တေႃႇသူႈပႃႇႁူႇပႃႇလီႇလႄႈ ပလႃႇလႃႇတေႇဝႃႉ ထိုင်တီႈႁဵတ်းႁႂ်ႈႁုၼ်ႇႁၢင်ႈၶမ်းပလႃႇလႃႇတေႇဝႃႉ ပိၼ်ႈလူမ်ႉလူင်း ႁဵတ်းႁႂ်ႈႁူဝ်မၼ်းပုတ်းသေ ၵိင်ႈၵႂႃႇထူမ်သႂ်ႇတီႈၾႆးၼၼ်ႉ ႁဵတ်းႁႂ်ႈၸဝ်ႈယိင်းတေႇဝႃႇသေႇၼႃႇ ပႆလတ်းၶၢမ်ႈၵႂႃႇၼႂ်းမုၵ်ႉၾႆးၼၼ်ႉလႆႈ လူၺ်ႈလွင်ႈဢွင်ႇမၢၼ်။ ၵၢၼ်တေႃႇသူႈၵမ်းလိုၼ်းသုတ်းၶွင်ပႃႇႁူႇပႃႇလီႇလႄႈ ပလႃႇလႃႇတေႇဝႃႉၵေႃႈ ႁွတ်ႈထိုင်မႃး။ ၶဝ်ၸႂ်ႉဢဵၼ်ႁႅင်းဢၼ်ၵိုတ်းလိူဝ်ယူႇတင်းမူတ်း ၶဝ်ႈတေႃႇသူႈၵၼ်။ တီႈသုတ်းယဝ်ႉ ပႃႇႁူႇပႃႇလီႇၵေႃႈ ၸင်ႇၸတ်းၵၢၼ်လႆႈပလႃႇလႃႇတေႇဝႃႉ ထိုင်တီႈဢမ်ႇတုမ်ႉတွပ်ႇၶိုၼ်းလႆႈ လႄႈ ယွင်ႈတူဝ်မၼ်းပိုတ်ႇၵႂႃႇသႂ်ႇတီႈၵွမ်ၶိုၼ်း တီႈဢၼ်ၸဝ်ႈယိင်းတေႇဝႃႇသေႇၼႃႇ လႆႈၵဵပ်းၸူႉမႃးလၢႆပီဝႆႉၼၼ်ႉ။ သိုပ်ႇသေၼၼ်ႉဢမ်ႇႁိုင် ၸဝ်ႈယိင်းတေႇဝႃႇသေႇၼႃႇၵေႃႈ ပႆမႃးႁွတ်ႈထိုင်တီႈၼၼ်ႈ လႄႈ ပွႆႇၵွၵ်းၾႆးမၼ်းၼၢင်း တူၵ်းသႂ်ႇတီႈၵွင်ၾိုၼ်းၼၼ်ႉသေ ႁဵတ်းႁႂ်ႈလုၵ်ႉပဵၼ်ၾႆးပေႃးမႆႈၵႂႃႇႁေသဵင်ႈ။ ပလႃႇလႃႇတေႇဝႃႉၵေႃႈ လႆႈထုၵ်ႇၾႆးၽဝ်မႆႈလိပ်းလိပ်း မိူၼ်ၸိူင်ႉၼင်ႇၼၼ်။ ၽူႈၼမ်းတီႈလီ ဢမ်ႇၸႂ်ႈၽူႈတီႈဢၼ်မီးဢမ်းၼၢတ်ႈတီႈသုတ်း၊ ၵူၺ်းၵႃႈ ပဵၼ်ၵူၼ်းၵေႃႉတီႈဢၼ်ႁၵ်ႉၶႃႈဝၢၼ်ႈၵူၼ်းမိူင်းၼမ်တီႈသုတ်း။ ၽူႈဢွၼ်ႁူဝ်တီႈလီ ဢမ်ႇၸႂ်ႈတေလႆႈဝႃႈ သုပၢၼ်းၵုမ်းသေ ယူႇဝႆႉၼႂ်းႁၢင်ႈႁေႃ၊ ၵူၺ်းၵႃႈ ယူႇၼႂ်းၸႂ်ၶွင်ၶႃႈဝၢၼ်ႈၵူၼ်းမိူင်း လႄႈ ႁဵတ်းလွင်ႈမၢၼ်ႇမႅၼ်ႈၸွမ်းတြႃးသေ ႁဵတ်းႁႂ်ႈၶႃႈဝၢၼ်ႈၵူၼ်းမိူင်း မီးလွင်ႈတၢင်းသိူဝ်းၸႂ်။ ၽူႈဢွၼ်ႁူဝ်ၸိူင်ႉၼႆ သမ်ႉဝႃႈတေဢမ်ႇမီးသိုၵ်းႁၢၼ်မႃးဢဝ်လွင်ႈႁူမ်ႇလူမ်ႈပၼ်ၼႆသေတႃႉၵေႃႈ ၵူၺ်းၵႃႈ တေမီးၵူၼ်းတင်းၼမ်တင်းလၢႆ ၶၢမ်ႇၸုၼ်ႉဢသၢၵ်ႈသၢႆၸႂ်ၶဝ်သေ တႃႇပၼ်လွင်ႈႁူမ်ႇလူမ်ႈၵူၼ်းၸိူင်ႉၼင်ႇၼႆ။ သမ်ႉဝႃႈတေဢမ်ႇမီးဢမ်းၼၢတ်ႈသင်ၵေႃႈယဝ်ႉ ၵူၺ်းၵႃႈ ၵူၼ်းၵူႈၵေႃႉၵေႃႈ တေယုမ်ႇယမ်ၶဝ်သေ တေႁဵတ်းၸွမ်းၼင်ႇဢၼ်ၶဝ်လၢတ်ႈ ၵူႈၸိူဝ်ႉၵူႈလွင်ႈ။ ၸိူင်းပႃႇႁူႇပႃႇလီႇ မၢႆ 2 ၵေႃႈ ပဵၼ်ဢၼ်သုတ်းယဝ်ႉၵႂႃႇတီႈၼႆႈၶႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် လႆႈၸႂ်လွင်ႈလဝ်ႈလွင်ႈၸိူင်းၼႆႉယူႇၼႆၸိုင် ၶႅၼ်းတေႃႈ ယႃႇလိုမ်းၼဵၵ်းလၢႆႉ ၼဵၵ်းတိတ်းတၢမ်းဝႆႉပၼ်လႄႈ ၼဵၵ်းဝႆႉတီႈႁိင်ႇသီလမ်လမ်ၼၼ်ႉ ဝႆႉပၼ်ႁႅင်းၶႃႈႁဝ်းသေၵမ်းၶႃႈ။ မႂ်ႇသုင်ၶႃႈ။